သၢမ် ႁူဝ်ၶေႃႈၶၢဝ်ႇ ၶိုတ်းတၼ်း ဝၼ်းထီႉ 17 1 လိူၼ် ပီ 2026။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈ လၢတ်ႈၵႂႃႇဝႃႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ဢၼ်ႁုပ်ႈသိမ်းလႆႈ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼၼ်ႉ လႆႈႁူမ်ႈမိုဝ်းလႅၵ်ႈလၢႆႈၶၢဝ်ႇငၢဝ်းၵၼ် တင်းမိူင်းၶႄႇသေ ႁဵတ်းသၢင်ႈၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် လူတ်ႉၵႃးတၢင်ႇၵူၼ်း ဢွၵ်ႇၶၢဝ်းတၢင်း ပိၼ်ႈတူၵ်းႁူၺ်ႈ ၼႂ်းၸႄႈဝဵင်းၼမ်ႉၸၢင်။ ႁူဝ်ၶေႃႈၶၢဝ်ႇထီႉသၢမ် ၵၢၼ်မိူင်းၵၢၼ်သိုၵ်း လုမ်ႈၾႃႉဢမ်ႇၼိမ် ၶၼ်ၶမ်းမိူင်းမၢၼ်ႈ ၸၢင်ႈထိုင် 1 ၵျၢပ်ႈလႂ် 100 သႅၼ်ပျႃး။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်း ၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈ လၢတ်ႈၵႂႃႇဝႃႈ ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ဢၼ်ႁုပ်ႈသိမ်းလႆႈ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းသီႇပေႃႉ လႄႈ ၸႄႈဝဵင်းမိူင်းယႆၼၼ်ႉ လႆႈႁူမ်ႈမိုဝ်းလႅၵ်ႈလၢႆႈၶၢဝ်ႇငၢဝ်းၵၼ် တင်းမိူင်းၶႄႇသေ ႁဵတ်းသၢင်ႈၵႂႃႇ တဵမ်တဵမ်ထူၼ်ႈထူၼ်ႈ ဝႃႈၼႆ။ မိူဝ်ႈဝၼ်းထီႉ 9 1 လိူၼ် ပီ 2026 သိုၵ်းမၢၼ်ႈ ဢဝ်ၶိူင်ႈမိၼ် မႃးပွႆႇမၢၵ်ႇ တီႈလႅၼ်ၶႅၼ်ႈ သီႇပေႃႉ မိူင်းယႆသေ တီႉၺွပ်းလႆႈ ႁူင်းႁုင်ယႃႈယႂ်ႇလူင် သၢမ်တီႈ။ ဝၢႆးၼၼ်ႉ 5 ဝၼ်း ၼႂ်းဝၼ်းထီႉ 14 1 လိူၼ် ပီ 2026 သိုၵ်းမၢၼ်ႈ ၵႂႃႇႁဵတ်းပၢင်သပ်းလႅင်း ၸႅင်ႈၶၢဝ်ႇ တီႈဝဵင်းပၢင်ႇဢူးလူင် တိူင်းတႃႈလိူဝ်ႇ ႁွင်ႉဢဝ်ပႃး တူဝ်တႅၼ်းၸုမ်းၽွင်းတၢင်ၼွၵ်ႈမိူင်း လႄႈ ၽူႈသိုဝ်ႇၶၢဝ်ႇ ၼႂ်းမိူင်းၼွၵ်ႈမိူင်း ၶဝ်ႈႁူမ်ႈၸွမ်း ၼႆယဝ်ႉ။ သိုၵ်းမၢၼ်ႈယိုတ်းမိူင်း ဢဝ်ၶိူင်ႈမိၼ်တိုၵ်းသေ ၸူဝ်းဢဝ် ၽူႈမီးပုၼ်ႈၽွၼ်း တီႈလုမ်းတၢင် တူဝ်တႅၼ်းၸုမ်းယႃႈမဝ်းၵမ် ၸၢတ်ႈၸိုင်ႈလုမ်ႈၾႃႉ ၸုမ်းသိုဝ်ႇၶၢဝ်ႇ ၼွၵ်ႈမိူင်း ၼႂ်းမိူင်း လၢႆလၢႆမိူင်း ၵႂႃႇတူၺ်း ထိုင်တီႈႁူင်းႁုင်ယႃႈ ဢၼ်ယိုတ်းလႆႈၸိူဝ်းၼၼ်ႉ ၼႆယဝ်ႉ။ ႁူင်းႁုင်ယႃႈၸိူဝ်းၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ မီးၼႂ်းၼႃႈလိၼ် SSPP ၵုမ်းၵမ် ဝႃႈၼႆသေတႃႉ လွင်ႈၼႆႉ ယူႇတီႈ SSPP ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ၼႂ်းဝၼ်းဢၼ်တီႉလႆႈၼၼ်ႉ ၵမ်းသိုဝ်ႈဝႃႈ SSPP ဢမ်ႇၵဵဝ်ႇၶွင်ႈၸွမ်း လွင်ႈၵၢၼ်ႁုင်ယႃႈ ႁဵတ်းဢွၵ်ႇယႃႈၸိူဝ်းၼၼ်ႉသေ တေၸွပ်ႇႁႃငဝ်ႈငုၼ်းမၼ်းလီလီ တေဢဝ်လိူင်ႈပၼ်တူတ်ႈတမ်ႇၵႂႃႇ ဝႃႈၼႆ။ ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ ၸုမ်းသိုၵ်းမၢၼ်ႈယိုတ်းမိူင်း လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ဢၼ်မႃးယိုတ်းလႆႈ တီႈႁူင်းႁုင်ယႃႈၼႆႉ ပဵၼ်ယွၼ်ႉၶႄႇၸွႆႈသိုပ်ႇၶၢဝ်ႇပၼ် ဝႃႈၼႆ။ ၵူၺ်းၵႃႈ ႁဵတ်းၸိူင်ႉႁိုဝ် ၸႂ်ႉလၢႆးဢၼ်လႂ်သေ သူင်ႇၶၢဝ်ႇပၼ်တီႈၸုမ်းသိုၵ်းမၢၼ်ႈလႄႈ ဢဝ်ႁႅင်းသိုၵ်းတပ်ႉလႂ်သေ ၶဝ်ႈယိုတ်းသိမ်းဢဝ် ႁူင်းႁုင်ယႃႈမဝ်းၵမ်ၼႆႉတႄႉ မၼ်းၸၢႆးဢမ်ႇလၢတ်ႈပႃး ႁူဝ်ယွႆႈႁူဝ်ယႅမ်ႉမၼ်းတႅၵ်ႇလႅင်း။ ၼႂ်းၸႄႈၽိုၼ်ၶၢဝ်ႇသိုၵ်းမၢၼ်ႈတႄႉ တႅမ်ႈဢွၵ်ႇဝႆႉဝႃႈ သိုၵ်းမၢၼ်ႈၸႂ်ႉႁႅင်းသိုၵ်း ၶွမ်ႇမၢၼ်ႇတူဝ်ႇ သၢမ်တပ်ႉၽႄ သိုၵ်းႁၢၼ်သၢမ်တပ်ႉၵွင်သေ ၶဝ်ႈယိုတ်း ယိုတ်းလႆႈႁူင်းႁုင်ယႃႈယႂ်ႇ ႁူင်းႁေႃႇႁႅၼ်းယႃႈမဝ်းၵမ် ၵူႈသႅၼ်းသႅၼ်း တႃႇသူင်ႇၶၢႆၼႂ်းလွၵ်းၵၢတ်ႇၸိူဝ်းၼႆႉ တင်းမူတ်းသၢမ်ႁူင်း၊ တီႉလႆႈမေႃႈႁုင်ယႃႈ မေႃႈၵႅတ်ႉသႅၼ်းလီ လၢႆလၢႆသႅၼ်း တႃႇႁုင်ယႃႈ ၶိူင်ႈဢိၼ်ႇထိူဝ်ႇၼႅတ်ႉ သတႃးလိင်ႉ လူတ်ႉၵႃးတႃႇတေႃႉသူင်ႇၸိူဝ်းၼႆႉသေဢမ်ႇၵႃး တီႉလႆႈပႃးယႃႈဢၢႆႉ 27 တၼ်ႇ ၶိူင်ႈၶႅမ်ႇမီႇၵႄႇ တင်းၼမ်တင်းလၢႆ ဢၼ်ၸၢင်ႈႁဵတ်းဢွၵ်ႇလႆႈယႃႈမႃႉ 810 လၢၼ်ႉမဵတ်ႉ ဢၼ်မီးၵႃႈၶၼ်တင်းမူတ်း 160,000 လၢၼ်ႉပျႃး ဢမ်ႇၼၼ် 1,620 ပီႇလီႇယၼ်ႇ ဝႃႈၼႆ။ ၵူၼ်းပၵ်းတႃၵၢၼ်မိူင်းၶဝ်တႄႉ လၢတ်ႈဝႃႈ တီႉလႆႈယႃႈမဝ်းၵမ် ၵႃႈၶၼ်ယႂ်ႇၼမ်တၢၼ်ႇၼႆႉ ဢမ်ႇပႃးၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈတႄႉ ဢမ်ႇပဵၼ်လႆႈ ၼႆယဝ်ႉ။ ၽၢႆႇၼိုင်ႈၵေႃႈ ၽူႈၶၢၼ်ပၢၵ်ႇၶွင်ၸုမ်းသိုၵ်းမၢၼ်ႈၵေႃႈ ယင်းဢမ်ႇပိုၼ်ၽၢဝ်ႇယိုၼ်ယၼ်ၼႄဝႆႉ ၸဝ်ႈၶွင်ႁူင်းႁုင်ယႃႈမဝ်းၵမ်ၼၼ်ႉ ပဵၼ်ၽႂ် ပဵၼ်ၸုမ်းလႂ်တႄႉတႄႉသေ ၵူၺ်းပၢၵ်ႇလၢတ်ႈဝႃႈ ၸဝ်ႈငိုၼ်းသႃႇလႄႈ တင်းၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ႁူမ်ႈၵၼ်ႁဵတ်းသၢင်ႈဝႆႉၵူၺ်း ဝႃႈၼႆ။ ယွၼ်ႉၼၼ်လႄႈ ၸဝ်ႈၶွင်ႁူင်းႁုင်ယႃႈ တီႈႁဵတ်းဢွၵ်ႇၶူဝ်းၶွင်ယႃႈမဝ်းၵမ်လႆႈ ၵူႈသႅၼ်းသႅၼ်းၼႆႉ ပဵၼ်ႁင်းမူႇလႂ်ၸုမ်းလႂ်လႄႈ ပဵၼ်ၶွင်ၽႂ်ၼႆၼၼ်ႉ ႁၼ်တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 17 1 လိူၼ် ပီ 2026 ၵေႃႈ ပႆႇယိုၼ်ယၼ်လႆႈပဵၼ်တၢင်းၵၢၼ်လႄႈ ပႆႇတီႉလႆႈၵူၼ်းၵဵဝ်ႇၶွင်ႈၼၼ်ႉသေၵေႃႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈသိုဝ်ႇၶၢဝ်ႇၵူႈၸုမ်း ၶတ်းၸႂ်ၵပ်းသိုပ်ႇၸူး ၽူႈမီးပုၼ်ႈၽွၼ်း ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ ဢမ်ႇလႆႈသေၵေႃႉ ဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် လူတ်ႉၵႃးတၢင်ႇၵူၼ်း ဢွၵ်ႇၶၢဝ်းတၢင်း ပိၼ်ႈတူၵ်းႁူၺ်ႈ ၼႂ်းၸႄႈဝဵင်းၼမ်ႉၸၢင်။ မိူဝ်ႈၼႆႉ ဝၼ်းထီႉ 17 ယၢမ်းၵၢင်ၼႂ် 10 မူင်း လိူၼ်ၸၼ်ႇဝႃႇရီႇ လူတ်ႉၵႃးတၢင်ႇၵူၼ်း ဢွၵ်ႇၶၢဝ်းတၢင်းလမ်းၼိုင်ႈ ပိၼ်ႈတူၵ်းႁူၺ်ႈ ဢၼ်မီးၼိူဝ်သဵၼ်ႈတၢင်းၵႂႃႇ ဝဵင်းလွႆလႅမ် ၼမ်ႉၸၢင် မိူင်းတႆးပွတ်းၸၢၼ်းၼၼ်ႉ ၼႆယဝ်ႉ။ ၼႂ်းလူတ်ႉၵႃးလမ်း ဢၼ်ပိၼ်ႈတူၵ်းႁူၺ်ႈၵႂႃႇၼၼ်ႉ ၵူၼ်းမၢတ်ႇၸဵပ်းမီးၵဝ်ႈၵေႃႉလႄႈ လူႉတၢႆၼိုင်ႈၵေႃႉၼႆ ၸုမ်းၽၢႆႇၸွႆႈထႅမ်ၵူၼ်းမၢတ်ႇၸဵပ်းလႄႈ ၸုမ်းၽၢႆႇၶႄၽႆး ၼႂ်းပိုၼ်ႉတီႈ ၸိူဝ်းၵႂႃႇၸွႆႈထႅမ်ၼၼ်ႉ လၢတ်ႈၵႂႃႇၼင်ႇၼႆ။ လႆႈႁူႉဝႃႈ လူတ်ႉၵႃးလမ်းၼၼ်ႉ ပိၼ်ႈတူၵ်းႁူၺ်ႈၵႂႃႇ တီႈၼႂ်းၵႄႈမၢႆလၵ်း 117/1 လႄႈ 117/2 ၼိူဝ်သဵၼ်ႈတၢင်းလူင် ဢၼ်လုၵ်ႉတၢင်းဝဵင်းလွႆလႅမ် ၵႂႃႇတၢင်းဝဵင်းၼမ်ႉၸၢင်။ ၼႂ်းလူတ်ႉလမ်းၼၼ်ႉ မီးၵူၼ်းၶီႇၵႂႃႇၸွမ်း 11 ၵေႃႉသေ ၵူၼ်းၸၢႆးသၢမ်ၵေႃႉလႄႈ ၼၢင်းယိင်းႁူၵ်းၵေႃႉ လႆႈမၢတ်ႇၸဵပ်းႁၢဝ်ႈႁႅင်း ၼႆယဝ်ႉ။ ၵူၼ်းၵေႃႉလူႉတၢႆၵႂႃႇတႄႉ ပဵၼ်ၵူၼ်းၸၢႆးသေ ၽၢႆႇၸုမ်းၸွႆႈထႅမ် ၶၢႆႇၶႃပႄလႅင် ဝဵင်းၼမ်ႉၸၢင်လႄႈ ၸုမ်းပရႁိတ ၵူၼ်းၼုမ်ႇသၢၼ်လွႆ တင်း ၽူႈမီးပုၼ်ႈၽွၼ်း ၼႂ်းၸုမ်းၶႄမွတ်ႇၾႆး ၸႄႈတွၼ်ႈလွႆလႅမ်ၶဝ် ဢဝ်ၵႃးတေႃႉၵူၼ်းပဵၼ် ၵႂႃႇသူင်ႇတီႈႁူင်းယႃလူင်ၵူၼ်းမိူင်း ၸႄႈတွၼ်ႈလွႆလႅမ်ဝႆႉယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၵၢၼ်မိူင်းၵၢၼ်သိုၵ်း လုမ်ႈၾႃႉဢမ်ႇၼိမ် ၶၼ်ၶမ်းမိူင်းမၢၼ်ႈ ၸၢင်ႈပုင်ႈထိုင် 1 ၵျၢပ်ႈလႂ် 100 သႅၼ်ပျႃး။ မိူဝ်ႈၼႆႉ ဝၼ်းထီႉ 17 1 လိူၼ် ပီ 2026 ၶၼ်ၶမ်းမိူင်းမၢၼ်ႈၼႆႉ ၸွမ်းႁၢၼ်ႉသိုဝ်ႉၶၢႆၶမ်းတၢင်းၼွၵ်ႈမၼ်း ထိုင်ၵႂႃႇ 9,840,000 ပျႃး။ ၼႆႉပဵၼ်ၶၼ်ၶမ်း ဢၼ်တီႈႁၢၼ်ႉၶၢႆပၼ်ႁဝ်း။ ပေႃးႁဝ်းမီးၶမ်းသေ ၵႂႃႇၶၢႆၸိုင် 1 ၵျၢပ်ႈၼႆႉ တေလႆႈငိုၼ်းယူႇ 98 သႅၼ်ပျႃး တဵမ်တဵမ် ၼႆယဝ်ႉ။ ၶၼ်ၶမ်းလုမ်ႈၾႃႉတႄႉ 1 ဢွၼ်းလႂ် တေလႆႈငိုၼ်းဢမေႇရိၵၢၼ်ႇ 4,500 97 တေႃႇလႃႇသေ ၼႂ်းလွၵ်းၵၢတ်ႇၵႃႉၶၢႆၶမ်း တိူင်းတႃႈၵုင်ႈတႄႉ ပိုတ်ႇၵႃႈၶၼ်ၶမ်းၼႆႉ 1 ၵျၢပ်ႈလႂ် 60 သႅၼ်ပျႃးၵူၺ်းၼႆယဝ်ႉ။ ၵူၺ်းၵႃႈ မိူဝ်ႈဝႃး ဝၼ်းထီႉ 16 1 လိူၼ် ပီ 2026 ဝၼ်းမိူဝ်ႈၼႆႉ ၶၼ်ၶမ်းမိူင်းမၢၼ်ႈ 1 ၵျၢပ်ႈ ပုင်ႈသုင်ထိုင် 99 သႅၼ်ပျႃး။ ယွၼ်ႉငဝ်းလၢႆးၵၢၼ်မိူင်းၵၢၼ်သိုၵ်း ၼႂ်းမိူင်းဢမေႇရိၵၢၼ်ႇလႄႈ လုမ်ႈၾႃႉဢမ်ႇၼိမ်သဝ်းလႄႈ ၶၼ်ၶမ်းမိူင်းမၢၼ်ႈ လႆႈပုင်ႈသုင်ႁႅင်းတႄႉတႄႉ။ သင်တိုၵ်ႉတေသိုပ်ႇပဵၼ်ၼႆယူႇတိၵ်းတိၵ်းၸိုင် ၶၼ်ၶမ်းမိူင်းမၢၼ်ႈၼႆႉ ၸၢင်ႈထိုင်ၵႂႃႇလႆႈ 1 ၵျၢပ်ႈလႂ် 100 သႅၼ်ပျႃး ဝႆးဝႆးယူႇဝႃႈၼႆ။ လႆႈႁူႉဝႃႈ ၼႂ်းၶၢဝ်းတၢင်း 15 ဝၼ်းၵူၺ်း ၶၼ်ၶမ်းလုမ်ႈၾႃႉၼႆႉ ပုင်ႈၵႂႃႇထိုင် 300 တေႃႇလႃႇ။ မိူဝ်ႈဝူင်ႈထီႉ 1 လိူၼ်ၸၼ်ႇဝႃႇရီႇၼႆႉ 1 ဢွၼ်းလႂ် မီးယူႇ 4,300 တေႃႇလႃႇၵူၺ်းသေတႃႉ မိူဝ်ႈဝၼ်းထီႉ 15 ပူၼ်ႉမႃးၼႆႉ ထိုင်ၵႂႃႇ 4,600 တေႃႇလႃႇသေ မိူဝ်ႈၼႆႉ ဝၼ်းထီႉ 17 တႄႉ လူင်းၵႂႃႇၶိုၼ်း 4,597 တေႃႇလႃႇၼႆယဝ်ႉ။ ၵူၼ်းႁဵတ်းၵၢၼ်ၵႃႉၶၢႆၶမ်းမိူင်းမၢၼ်ႈတႄႉ လၢတ်ႈဝႃႈ သင်ဝႃႈ ငဝ်းလၢႆးၵၢၼ်မိူင်းၵၢၼ်သိုၵ်းလုမ်ႈၾႃႉ တိုၵ်ႉတေယုင်ႈယၢင်ႈမိူၼ်ၼႆၸိုင် ၶၼ်ၶမ်းတေသိုပ်ႇၶိုၼ်ႈထႅင်ႈဢမ်ႇႁၢင်ႉ ၶၼ်ငိုၼ်းတေႃႇလႃႇတေဢမ်ႇၼိမ်ဝႃႈၼႆ။ ယၢမ်းလဵဝ် တီႈမိူင်းမၢၼ်ႈတႄႉ ႁၢၼ်ႉၶၢႆၶမ်းယႂ်ႇၵမ်ႈၼမ် ၵိုတ်းလိုဝ်ႈၵၢၼ်သိုဝ်ႉၶၢႆၶမ်းၸူဝ်ႈၶၢဝ်းယူႇ။ ၸိူဝ်းပိုတ်ႇသေ သိုပ်ႇသိုဝ်ႉၶၢႆၶမ်းယူႇၼၼ်ႉၵေႃႈ ယုၵ်ႉၶၼ်ၶမ်းသေၶၢႆဝႆႉ။ ၶၼ်ၶမ်းဢၼ်သိုဝ်ႉၶၢႆၵၼ်တႄႉတႄႉ တၢင်းၼွၵ်ႈမီးယူႇ ႁိမ်းၸမ် 100 သႅၼ်ၼႆသေတႃႉ ႁွင်ႈၵၢၼ်ၽၢႆႇသိုဝ်ႉၶၢႆၶမ်း တႂ်ႈသိုၵ်းမၢၼ်ႈယိုတ်းမိူင်းတႄႉ တိုၵ်ႉလႅၼ်တူဝ်ၸဝ်ႈၵဝ်ႇ လႅၼ်လုမ်ႈၾႃႉသေ ပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ်ယူႇဝႃႈ ၶၼ်ၶမ်း 1 ၵျၢပ်ႈ 60 သႅၼ်ပျႃးၵူၺ်း ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုတ်းတၼ်းႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ တူဝ်ၸႂ်သွင်ပႃး ႁႂ်ႈၵတ်းယဵၼ် လွတ်ႈၽေးၵဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။